ပေႃးမႃးလၢတ်ႈ လွင်ႈသိုၵ်းလွင်ႈသိူဝ်ၵေႃႈ ပေႃးဢမ်ႇပႃးၶူဝ်းၶဵဝ် SSPP ၼႆၵေႃႈ တေဢမ်ႇယဝ်ႉၶႃႈၼေႃႈ။ ဢၼ်သိုၵ်းယၢင်းပိူၼ်ႈၵေႃႈ မၢင်မၢၼ်ႈၼႆၶႃႈၼေႃႈ၊ သိုၵ်းယၢင်းပိူၼ်ႈၵေႃႈ မၢင်မၢၼ်ႈ၊ သိုၵ်းၶၢင်ပိူၼ်ႈၵေႃႈ မၢင်မၢၼ်ႈ၊ သိုၵ်းလွႆ TNLA ၵေႃႈ မၢင်မၢၼ်ႈ။ ၵမ်းၼႆႉ ဢၼ်ၵိုတ်းတိုၵ်းလႆႈတင်းမၢၼ်ႈ သမ်ႉမီးလၢႆၸုမ်းၼႆၶႃႈ။ ၵမ်းၼႆႉ ႁဝ်းမႃးတူၺ်းၸွမ်းငဝ်းလၢႆး ဢၼ်ပဵၼ်တႄႉမီးတႄႉ ၼႂ်းၸုမ်း FPNCC မိူင်းတႆးပွတ်းႁွင်ႇၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢမ်ႇတိုၵ်းမၢၼ်ႈယူႇ ၼႂ်းဝၼ်းမိူဝ်ႈၼႆႉ ၼႂ်းလုၵ်ႈၸုမ်း FPNCC ၼၼ်ႉ မီးၽႂ်ၼႆၶႃႈၼေႃႈ။ ၼိုင်ႈ MNDAA လႆႈၵိုတ်းတိုၵ်းၵၼ်တင်းသိုၵ်းမၢၼ်ႈ၊ သွင် SSPP လႆႈၵိုတ်းတိုၵ်းၵၼ်တင်းသိုၵ်းမၢၼ်ႈမႃး ပီယၢဝ်းၶၢဝ်းႁိုင်၊ သၢမ် သိုၵ်းဝႃႉ UWSA ၼႆၶႃႈၼေႃႈ။ ဢၼ်ၼႆႉၵေႃႈ သၢမ်ပီႈၼွင်ႉ သၢမ်ၸုမ်းၼႆႉၶႃႈ။ ဢၼ်တီႈသၢမ်ၸုမ်း ႁိုဝ် သၢမ်ပီႈၼွင်ႉၼႆႉၼႆ ၵမ်းၼႆႉ ဢၼ်တေဢမ်ႇပေႃးမီးပၢႆးဝူၼ်ႉလႄႈ တၢင်းလႅတ်းသႅဝ်း ဢၼ်ၶိုတ်းၵၢပ်ႈၼၼ်ႉ သမ်ႉပဵၼ်ၼႂ်းမုၵ်ႉၸုမ်းလႂ်။ ၵမ်းၼႆႉ မိူၼ်ၸိူင်ႉၼင်ႇ ဝႃႉ UW လႄႈ SSPP ဝႃႉ UWSA လႄႈ MNDAA ၼၼ်ႉၼႆ မၼ်းပဵၼ်မႃးတီႈလဵဝ်ၵၼ် တႄႉ မိူၼ်ၸိူင်ႉၼင်ႇ မၼ်းႁူဝ်ပဝ်ႈလူင်မၼ်း လႆႈမႃးတီႈၶႄႇ ၶႄႇတူၵ်းႁၢႆမိူၼ်ၵၼ်ၶႃႈၼေႃႈ။ ၶႄႇတူၵ်းႁၢႆမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ၶႄႇတူၵ်းႁၢႆၼႆႉ သမ်ႉႁဵတ်းၸိူင်ႉႁိုဝ်လႃႇၼႆ ပေႃးႁဝ်းမႃးတူၺ်းငဝ်းလၢႆး ဢၼ်ၶႄႇၸိူဝ်းၼႆႉ သမ်ႉၶႂ်ႈမႃးယႃႉဢဝ် SSPP ၼႆႉ ဢွၵ်ႇၼႃႈတိူဝ်ႉသေ တႃႇတေတိုၵ်းသိုၵ်း RCSS လႄႈ ၽွႆႉၶွင်ၶဝ်ၼၼ်ႉၼႆ တႃႇတေႁဵတ်းၸိူင်ႉႁိုဝ်ၵေႃႈ တိုၼ်းတေႁႂ်ႈ SSPP ၼၼ်ႉ ၵွႆၵမ်းသိုဝ်ႈ။ ဢၼ်ၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင် ဢၼ် SSPP ၶဝ်တိုၵ်ႉလႆႈထွႆဢွၵ်ႇၵႂႃႇ ဢိတ်းဢွတ်းပွတ်းဢွၼ်ႇတွၼ်ႈၼိုင်ႈၼၼ်ႉၼႆ သမ်ႉပဵၼ်ဝႃႉလၢႆလၢႆ ယူႇဝႆႉတီႈမိူင်းၵိုင်ၼႆႉ ၵမ်းၼႆႉ ဢၼ်ပဵၼ်တႆးၸႅတ်ႈၼၼ်ႉ ၶိုၼ်းၼုၵ်ႈဢွၵ်ႇတႃႇၸႄႈဝဵင်းမိူင်းၵိုင်ယဝ်ႉ။ ၵူၺ်းၵႃႈဝႃႈ မိူဝ်ႈပႆႇၼုၵ်ႈဢွၵ်ႇၼၼ်ႉတႄႉ လွင်ႈၵဵပ်းၶဝ်ႈၵဵပ်းၶွၼ်ႇ ယွၼ်းငိုၼ်းၵူႈလွင်ႈလွင်ႈ လႄႈ ပေႉၵိၼ်ပေႃႈၵႃႉမႄႈၶၢႆႁဝ်းၶဝ် ၵူႈလွင်ႈလွင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပွတ်းၸႄႈဝဵင်းမိူင်းၵိုင်ၼႆႉ ပဵၼ်ဢၼ်တုၵ်ႉၶၶၢၼ်ၸႂ်တႄႉတႄႉဝႃႈဝႃႈၼႆၶႃႈၼေႃႈ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈႁဝ်းၸၢႆးဝၼ်းဢွၵ်ႇမႃးလၢတ်ႈၼႆႉ ၵွပ်ႈသင်ၼႆ ၶႃႈႁဝ်းၵႅမ်ယုၵ်ႉယွင်ႈၶဝ်ဝႃႈ ပဵၼ်ၵူၼ်းလီလႄႈ ပွင်ႇၸႂ်မႃးၼႆ ၵမ်းၼႆႉ ၶႃႈႁဝ်းလႆႈမႃးတူၺ်းထတ်းသၢင်ႁၼ်ယဝ်ႉ။ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် SSPP ၼႆႉ ဢမ်ႇမီးသင်လီ ဢမ်ႇမီးသင်တႃႇတေၵႄႈၶႆၼႂ်းမုၵ်ႉၸုမ်းၶဝ် တႃႇတေႁဵတ်းႁႂ်ႈမုၵ်ႉၸုမ်းၶဝ် ႁိူဝ်ႈႁိူင်းပိူင်းသႂ်ၶိုၼ်ႈမႃးၼၼ်ႉၼႆ ပေႃးၽူႈဢွၼ်ႁူဝ်ၶဝ် တိုၵ်ႉပဵၼ်ၸိူင်ႉၼၼ်ယူႇၼၼ်ႉၼႆ တိုၼ်းဢမ်ႇပဵၼ်မႃးလႆႈၶႃႈၼႃႇ တိုၼ်းဢမ်ႇပဵၼ်မႃးလႆႈ။ ၵွပ်ႈပိူဝ်ႈၼၼ်လႄႈ လုၵ်ႈၼွင်ႉပွင်ပၢႆးၼၼ်ႉတႄႉ ၶႂ်ႈႁူႉၶႃႈဢေႃႈ ၶႂ်ႈႁၼ်ၶႃႈဢေႃႈ ၶႂ်ႈၸႅင်ႈလႅင်းၶႃႈဢေႃႈ လွင်ႈဢၼ် ၽႅၼ်ၵၢၼ်ၼႂ်းမုၵ်ႉၸုမ်းပဵၼ်ၸိူင်ႉႁိုဝ် ၽူႈဢွၼ်ႁူဝ်ႁဝ်းၶႃႈပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ ၶႂ်ႈႁူႉၶႂ်ႈႁၼ်ႁႄႉၵႄႈၶႃႈၼႃႇ ၶႂ်ႈႁူႉၶႂ်ႈႁၼ်ႁႄႉၵႄႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၵႂၢမ်းယူႇၸိူဝ်းၼႆႉ မိူဝ်ႈဢွၼ်တၢင်းၶႃႈႁဝ်းႁၼ်တီႈပဵၼ်ပၢင်တိုၵ်းၵၼ်တင်းသိုၵ်း MNDAA ႁိုဝ် သိုၵ်းၵူဝ်းၵၢင်ႉၼၼ်ႉ ၶႃႈႁဝ်းလွမ် ယိၼ်းၸူမ်းယိၼ်းသိူဝ်းတႄႉတႄႉဝႃႈ SSPP တေပွင်ႇၸႂ် တေႁၵ်ႉၸိူဝ်ႉၸၢတ်ႈ တေႁၵ်ႉၸိူဝ်ႉၶိူဝ်း တေႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်းတႆးတႄႉတႄႉၼႆလႄႈ ပဵၼ်ဢၼ်လီၸႂ်တႄႉတႄႉၶႃႈ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃး တႃႇတေတိုၵ်းပိူၼ်ႈၼၼ်ႉ ႁႅင်းသိုၵ်းသမ်ႉဢမ်ႇၵိုင်ႇငၢမ်ႇလႄႈ တႃႇတေပိူၼ်ႈတေမႃးႁွင်ႉ ၵႂႃႇႁွင်ႉၸုမ်းၼၼ်ႉၸုမ်းၼႆႉ မႃးတွႆႇတိုၵ်း ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ သိုၵ်း SSPP ပၢင်မူတ်းယဝ်ႉၶႃႈ။ သိုၵ်း SSPP တိူၵ်ႈတႅၵ်ႇယဝ်ႉၶႃႈ။ လွၵ်းလၢႆးပၢႆးဝူၼ်ႉဢၼ်ၼႆႉ ယႃႇပေဝႃႈ ၶႃႈႁဝ်းၸၢႆးဝၼ်းသေၼႆၶႃႈၼႃႇ။ မိူၼ်ၸိူင်ႉၼင်ႇ မၢၼ်ႈၵေႃႈ တိုၼ်းဢမ်ႇႁူမ်ႈသူတိုၵ်းဢႃႈ။ မိူဝ်ႈဢၼ်သူတိုၵ်း MNDAA မိူဝ်ႈမၢၼ်ႈတိုၵ်းၵၼ်တင်း MNDAA ၼၼ်ႉ သူသမ်ႉဢဝ်သိူဝ်ႈၶူဝ်းသူပၼ်မၢၼ်ႈ သႂ်ႇၵႂႃႇတိုၵ်းၶဝ်ထႅင်ႈ။ ဢၼ်ၼႆႉပွင်ႇဝႃႈ ၵဝ်ၶႃႈဢမ်ႇၶႂ်ႈသဵင်ႈၵဝ် ၵူၺ်းၵႃႈ ၼႂ်းၸုမ်းသူၼၼ်ႉ ဢၼ်ပဵၼ်သိုၵ်းၶူဝ်းၶဵဝ် SSPP ၽူႈမီးၸၼ်ႉၶဝ်မႃးလႃႇ မႃးဝႃႈၵဝ်ၶႃႈတိၵ်းတိၵ်းလႄႈ ၵဝ်ၶႃႈၵေႃႈ တိုၼ်းတေဢမ်ႇဝႆႉၼႃႈသူၶႃႈ။ ဢဝ်သူၸဝ်ႈဝႃႈ ၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်း ၶႂ်ႈၸဵၼ်းၸႃးၸိူင်ႉႁိုဝ်ၵေႃႈၸဵၼ်းၸႃး ၵဝ်ၶႃႈတႄႉပဵၼ်ၽၵ်းၵႃႈၵူၼ်းမိူင်း ၵေႃႈဢမ်ႇလႆႈၵမ်ၵွင်ႈႁႃၵိၼ်မိူၼ်ၸိူင်ႉသူၼႃႇ။ ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင် သူပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢထမ်ႇမတဵၵ်းတဵင် မိပ်ႇငႅၼ်းပေႃႈမႄႈပီႈၼွင်ႉၵူၼ်းမိူင်း ပေႃးတၢၼ်ႇၼၼ်ႉၼႆ မိူၼ်တင်းဝႃႈသူၼႆႉ ဢမ်ႇၸႂ်ႈတႆးဢႃႈ။ ပေႃးၶိင်ႇပိူၼ်ႈတေၽုၵ်ႇတေသွမ်ႈၵေႃႈ လူဝ်ႇလႆႈတေပၢင်တိုၵ်းဢႃႈ လူဝ်ႇလႆႈႁႆႈႁႂ်ႈသိုၵ်း ၼၼ်ႉၼႃႇ ၼႆႉၼႆႉ ႁႃလွင်ႈတၢင်းႁႂ်ႈၵူၼ်းမိူင်းၵွတ်ႇၽၢၼ်ယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆႉ ၸႂ်တႆးၼၼ်ႉ တိုၼ်းမီးဢိတ်းဢွၵ်ႇၶႃႈၼႃႇ။ ၼႂ်းမိူင်းတႆးပွတ်းႁွင်ႇပဵၼ်ၸိူင်ႉႁိုဝ် ၼႂ်းမိူင်းတႆးပွတ်းၸၢၼ်းပဵၼ်ၸိူင်ႉႁိုဝ် သမ်ႉဝႃႈ မိူင်းတႆးပွတ်းၸၢၼ်းၼႆႉ ႁဝ်းတေဢၢၼ်းၶွတ်ႇလွႆတႆးလႅင်းဢိူဝ်ႈ။ ၵႂၢမ်းၵူၼ်းငိူဝ်ႈဢၼ်ၼႆႉ ယႃႇပေဢဝ်ဢွၵ်ႇမႃးၸႂ်ႉတီႈၶႃႈ လီဢၢႆၵူၼ်းတင်းၼမ်ၶႃႈ လီဢၢႆၵူၼ်းတင်းၵမ်ႇၽႃႇၶႃႈၼႃႇ။ ဢမ်ႇဝႃႈၵူၼ်းတီႈလႂ် ဢမ်ႇဝႃႈၵူၼ်းမိူင်းႁိမ်းႁွမ်းၸိူဝ်းၼႆႉ ပိူၼ်ႈႁူႉမူတ်းဝႃႈ ၼၵ်းသၢၼ်ၼိူဝ် ႁိုဝ် တႁၢၼ် SSPP ဝၢၼ်ႈႁႆးၼႆႉ ငိူဝ်ႈ ပိူၼ်ႈၵေႃႈလၢတ်ႈၵမ်းသိုဝ်ႈဢႃႈ။ ၵူၺ်းၵႃႈ သူတေဢမ်ႇႁူႉၵႂၢမ်းပိူၼ်ႈယူႇၼေႃႈ။ သင်ႁူႉၵႂၢမ်းပိူၼ်ႈယူႇတၢင်းမိူင်းထႆး ပဵၼ်ၸႂ်သူယူႇၸိူင်ႉၼၼ်ၵေႃႈ ၵဝ်ၶႃႈၶႂ်ႈၽၢၵ်ႇထိုင်ဢိတ်းၼိုင်ႈၶႃႈ။ တူၺ်းတူၺ်းႁေလၢတ်ႈ တူၺ်းတူၺ်းႁေၵႂႃႇၶႃႈၼႃႈ။ ဢၼ်ၼၼ်ႉ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်း တေၶႂ်ႈၶီႈၵေႉသူလင်ဝၢင်း ယႃႇပေမႃးလၢတ်ႈၵႂၢမ်းၶေႃႈၼႆႉၶႃႈၼႃႈ။ ၶႂ်ႈလင်ၵေႃႈလင် ဢမ်ႇၶႂ်ႈလင်ၵေႃႈ လွင်ႈၶွင်သူ လၢတ်ႈလွင်ႈတႄႉ။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်း ၼႂ်းၸႄႈဝဵင်းသီႇပေႃႉ ၼႂ်းၸႄႈဝဵင်းသီႇပေႃႉၼႆႉ ၶႂ်ႈၽၢၵ်ႇထိုင် ပေႃႈမႄႈပီႈၼွင်ႉၵူၼ်းမိူင်း ၽၵ်းၵႃႇၵူၼ်းမိူင်းႁဝ်းၶႃႈဢိတ်းၼိုင်ႈ။ သင်ဝႃႈဢမ်ႇၸႂ်ႈၵူၼ်းသိုၵ်း ပေႃးလင် 6 မူင်းၵႂႃႇယဝ်ႉၼႆ ယႃႇပေဢွၵ်ႇၵႂႃႇ ၼႂ်းဢၼ်တီႈလပ်းသိင်ႇၶႃႈ။ သင်ဝႃႈဢွၵ်ႇၵႂႃႇတီႈလပ်းသိင်ႇၼႆ သိုၵ်းၵူဝ်းၵၢင်ႉ MNDAA ၶဝ်တေယိုဝ်းပႅတ်ႈၵမ်းသိုဝ်ႈၼႆ။ ၵွပ်ႈသင်ၼႆ ၶဝ်တိုၼ်းတေဢမ်ႇပၼ် SSPP တူင်ႉၼိုင်ၶႃႈ ၼႂ်းၸႄႈဝဵင်းသီႇပေႃႉ မိူၼ်ၸိူင်ႉၼင်ႇ ၼႂ်းၼႃႈတီႈဢၼ်ၶဝ်ယၢမ်ႈၵုမ်းၵမ်လႄႈ ဢၼ်ၶဝ်လႆႈထွႆဢွၵ်ႇၵႂႃႇၸိူဝ်းၼၼ်ႉၼႆ သင်ဝႃႈႁူႉဝႃႈ SSPP တိုၵ်ႉၵိုတ်းယူႇၼႆ ပိူၼ်ႈတေဢဝ်ႁႅင်းသိုၵ်းသေ မိပ်ႇငႅၼ်းႁႂ်ႈၶဝ်ပၢႆႈဢွၵ်ႇ။ ပေႃးဢမ်ႇပၢႆႈဢွၵ်ႇၵေႃႈ တိုၼ်းတေဢဝ်ႁႅင်းသိုၵ်း ႁႅင်းမၢၵ်ႇၵွင်ႈသေ တွပ်ႇတႅၼ်းပၼ်ၶဝ် ႁႂ်ႈပေႃးလႆႈလွတ်ႈလွတ်ႈလႅဝ်းလႅဝ်း ဢၼ်ဝႃႈၼၼ်ႉ တိုၼ်းမီးလႄႈၶႃႈ SSPP ၼႆႉ။ တႃႇတေၵူမ်ႈႁူဝ်ပၼ်ပိူၼ်ႈယဵပ်ႇ တႃႇတေၵူမ်ႈႁူဝ်ပၼ်ပိူၼ်ႈၶီႇၼဵၵ်းတဵၵ်းတဵင်ၼၼ်ႉ ၶဝ်တၼ်းဝႆႉတႃႇသေႇၶႃႈၼႃႈ။ ၵဝ်ၶႃႈတိုၵ်ႉလၢတ်ႈဝႃႈ 2-3 ဝၼ်းပူၼ်ႉမႃးၼႆႉ တိုၵ်ႉယွင်ႈဢၢမ်းၶဝ်ယူႇ။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈလႆႈႁၼ် ၽဵတ်ႉ TNLA TI ၸႂ်ၼိုင်ႈ ယဝ်ႉၵေႃႈ NEW ၼၼ်ႉၶႃႈၼေႃႈ NEM ႁိုဝ်ၼႃႇ။ ၶႃႈႁဝ်းမႃးတူၺ်း တိုၵ်ႉမႃးၶႂ်ႈထၢင်ႇဝႃႈ ပဵၼ်ၶူဝ်းလၢႆးမိူဝ်းပွႆႇမၢၵ်ႇ မၢၵ်ႇတႅၵ်ႇတီႈၼမ်ႉလၼ်ႈၼၼ်ႉၼႆႉ တႃမႂ်းဝွတ်ႇၼႆႉ တႃမႂ်းမီးမွၼ်းၼႆႉ ပေႃးၵဝ်ဝႃႈၼႆ သမ်ႉတေၽိတ်းၸႂ်ၵၼ်ၼၼ်ႉၼေႃႈ။ ၽႂ်ပဵၼ်ၵေႃႉၵေႃႇၵၢၼ်ႁၢႆႉ ၽႂ်ပဵၼ်ၵေႃႉတိုၵ်း ၽႂ်ပဵၼ်ၵေႃႉယိုဝ်းသူ ဢၼ်ဝႃႈၼၼ်ႉ ဢမ်ႇဢႃႈပၢၵ်ႇၵေႃႈ တိုၼ်းႁၼ်ယူႇဝႃႈ ၵူၺ်းၵႃႈ မႂ်းသမ်ႉပဵၼ်ၶီႈၶႃႈ ဢူမ်ႁူဝ်မႄႈတိၼ်ပိူၼ်ႈႁေ မႃးႁၼ်သေၼႄၸုမ်း RCSS ယူႇတိၵ်းတိၵ်းၼၼ်ႉ ၵဝ်ၶႃႈပေႉၶႂ်ႈၶူဝ်ၼႃႈမႂ်းဝႃႈၼႃႈ ပေႉၶႂ်ႈၶူဝ်ၼႃႈမႂ်း။ ၼႃႈတႃဢမ်ႇႁတ်းပျႃး သမ်ႉဝႃႈပဵၼ်ၵူၼ်းၵျႃႉ တႃႇတေဝႅၵ်ႇၵွင်ႈႁေ တိုၵ်းႁတ်းတိုၵ်းႁတ်းတၢႆ ဢၼ်ဝႃႈၼၼ်ႉၼႃႈ တၢႆတႅၼ်းပိူၼ်ႈ တၢႆတၢင်ပိူၼ်ႈၼၼ်ႉတႄႉ ႁတ်းတႃႇသေႇ တၼ်းတႃႇသေႇ ၽွမ်ႉတႃႇတေဢွၵ်ႇၼႃႈသိုၵ်းဝႆႉတႃႇသေႇ ဢၼ်ၼႆႉၶႃႈၼႃႈ။ ပေႃးႁဝ်းၶႃႈမႃးတူၺ်းငဝ်းလၢႆး ဢၼ်ပဵၼ်တႄႉမီးတႄႉယူႇၼႆႉၼႆ ၼႂ်းၸုမ်းသိုၵ်းသူၼၼ်ႉၼႆ ၵူၼ်းႁတ်းႁၢၼ်တႄႉမီးၼမ်ၶႃႈ။ ၵူၺ်းၵႃႈ ဢၼ်မိင်ႉၽၢႆႇၼိူဝ်ၼၼ်ႉ ဢမ်ႇပၼ်တိုၵ်း ဢမ်ႇပၼ်ယိုဝ်းလႄႈ တေဢမ်ႇၸၢင်ႈႁဵတ်းႁိုဝ်ၶႃႈၼႃႈ တေဢမ်ႇၸၢင်ႈႁဵတ်းႁိုဝ်။ ၵွပ်ႈပိူဝ်ႈၼၼ်လႄႈ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၶဝ် သင်ဝႃႈသူဢမ်ႇၶႂ်ႈၶဝ်ႈပၢင်တိုၵ်း ၶဝ်ႈပၢင်တိုၵ်းယဝ်ႉ တႃႇတေတၢႆတႅၼ်းၽူႈဢွၼ်ႁူဝ်သူၵူၺ်းၼႆ ဢွၼ်ၵၼ်ယုၵ်ႉယၢႆႉ ၶၢႆႉၽၢႆႇ ႁဵတ်းၸွမ်းဢၼ်ထုၵ်ႇမႅၼ်ႈလႆႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ယႃႇပေၵႂႃႇတၢႆလွၵ်ႇတၢႆလၢႆ ယႃႇပေၵႂႃႇတၢႆတႅၼ်းၵူၼ်းငိူဝ်ႈ ဢၼ်ဢိူၼ်ႈသိူဝ်ႈ ႁဵတ်းလဝ်ႈပၢၼ်ႇၵႃႉယႃႈယူႇၸိူဝ်းၼႆႉၼႆ ယႃႇပေႁဵတ်းယဝ်ႉၶႃႈၼႃႈ။ ၵိုတ်းလႆႈၵိုတ်းၶႃႈ ပေႃးလႆႈၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လၢတ်ႈဝႃႈ ႁတ်းတိုၵ်းႁတ်းတၢႆၼႆႉ ဢၼ်ၼၼ်ႉတႄႉ ဢၼ်ႁတ်းတိုၵ်းႁတ်းတၢႆၼၼ်ႉ ပၢႆးဝူၼ်ႉၼၼ်ႉတႄႉ ၶႂ်ႈဝႃႈ တိုၵ်းၼႃႈတီႈ RCSS ႁႂ်ႈမီးတီႈယူႇပွတ်းၸၢၼ်းႁေ ပွတ်းၶွင်ၼၼ်ႉ ၸင်ႇၵွႆႈထွႆ ဢၼ်ဝႃႈၼၼ်ႉ။ ပေႃး SSPP မီးဢွၵ်းဢေႃၵၼ်ၼႆၶႃႈၼႃႈ ယႃႇပေၵိၼ်ၶဝ်ႈၶႃႈၼႃႈ ယႃႇပေၵိၼ်ၶဝ်ႈၶႃႈ။ ပေႃးပိူၼ်ႈပေႃႉၶဝ်ႈ ပုမ်ႇၶဝ်ႈယဝ်ႉ ပေႃးၼႆ ပိူၼ်ႈပုမ်ႇၶဝ်ႈ ပေႃႉၶဝ်ႈယဝ်ႉ ဢဝ်ၽိူင်းသႂ်ႇၵၢင်ႉၼၼ်ႉ ၵႂႃႇပႂ်ႉၵိၼ်ၽိူင်းၼၼ်ႉၶႃႈၼႃႈ။ ပေႃးဝႃႈတၢင်းဝူၼ်ႉတိုၵ်ႉမီးမွၵ်ႈၵႃႈၼႆႉၵေႃႈလႆႈ။ ၼႃႈတီႈမၢႆ 9 မၢႆ 10 ၼႆႉ ပဵၼ်ၼႃႈတီႈ ငဝ်ႈၶၢမ်ႇပိုၼ်ႉ SSA ၵေႃႈဝႃႈလႆႈယဝ်ႉ။ ၵွပ်ႈၼၼ် ယႃႇပေသုမ်းလႃးလႃးဝႃႈ။ ၸဝ်ႈသိုၵ်းလူင်လွႆ ၶေႃပၼ်ႁႅင်းၸႂ်ဢၢႆႈငိူဝ်ႈ ၼႆၶႃႈၼေႃႈ၊ ပၼ်ႁႅင်းၸႂ်ဢၢႆႈငိူဝ်ႈ ၼႆၶႃႈ။ ဢၼ်ၼႆႉတႄႉ ၽႂ်ၶႂ်ႈႁပ်ႉၵေႃႈႁပ်ႉၶႃႈၼႃႈ။ ၵွပ်ႈပိူဝ်ႈသူဢဝ်ဢၢႆႈလွႆၶေႃႁဵတ်းၽူႈဢွၼ်ႁူဝ်လႄႈ ၽႂ်ထွမ်ႇၵႂၢမ်းမၼ်းၵေႃႈ တိုၼ်းငိူဝ်ႈၵူႈၵေႃႉၼၼ်ႉၶႃႈၼႃႈၼေႃႈ။ ဢၼ်ၼႆႉတႄႉ လၢတ်ႈၼႄလႆႈမွၵ်ႈၵႃႈၼႆႉၵူၺ်းၶႃႈၼႃႈ။ ၼိုင်ႈၶႃႈၼေႃႈ ဝၼ်းၼႆႉၵေႃႈ ပီႈၼွင်ႉၵၢၼ်ၵၢၼ် ၵဵဝ်ႇၵပ်းလွင်ႈၵၢၼ်ဝၢၼ်ႈၵၢၼ်မိူင်းၼိုင်ႈၼႆႉၶႃႈၼေႃႈ ဢဝ်ၶႃႈမႃး တေႃႇတႆႇထႆးၼႆႉၵၼ်လႄႈ ပီႈၼွင်ႉၶဝ်ၵေႃႈ သူင်ႇမႃးပၼ်တိၵ်းတိၵ်းၶႃႈၼေႃႈ။ တေပၼ်ပီႈၼွင်ႉၶဝ် ၶိုၼ်းထွမ်ႇဢိတ်းၶႃႈၼေႃႈ။ မၼ်းၵေႃႈ ပေႃးၶႅင် တီႈတၢင်းပွတ်းႁွင်ႇၶႃႈၼေႃႈ။ ၵဵဝ်ႇၵပ်းလွင်ႈ ပိူင်ပဵၼ်ၼႂ်းမိူင်းတႆးပွတ်းႁွင်ႇ ၸႄႈၵၢင် တပ်ႉသိုၵ်းၸိုင်ႈတႆး ႁဝ်းယႃႇပေၵႂႃႇယွင်ႈပၢင်ႁဝ်း ၸွမ်းလွင်ႈတၢင်းတိုၵ်းၶဝ်။ ၵူၺ်းၵႃႈ ယၢမ်းၽွင်းမိူဝ်ႈ ႁဝ်းပီႈၼွင်ႉၼၼ်ႉ ၵေႃႉလႂ်ၵေႃႉၼိုင်ႈ ၽိတ်းၵၼ်တင်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ၵူၼ်းတၢင်းၼွၵ်ႈၼႆၸိုင် ႁဝ်းလူဝ်ႇလႆႈဢဝ်ပီႈၼွင်ႉႁဝ်းပဵၼ်ယႂ်ႇ ၼေႃႈ။ ပိူၼ်ႈလီဢမ်ႇပဵင်းပီႈၼွင်ႉႁၢႆႉၼၼ်ႉၼႃႇ ၶဝ်ႈၸႂ်။ ႁဝ်းလူဝ်ႇဢဝ်ပီႈၼွင်ႉႁဝ်းပဵၼ်ယႂ်ႇသေ တေႃႇသူႈၸွႆႈပီႈၼွင်ႉႁဝ်းသေၵွၼ်ႇ။ ပေႃးတေႃႇသူႈၸွႆႈယဝ်ႉယဝ်ႉၼႆၸိုင် ဢေႃႈ ဢၼ်တီႈၶဝ်လႆႈလၢတ်ႈၵႂႃႇ တိုၵ်းသူၼ်းၵႂႃႇၼၼ်ႉၼႃႇ ၼႆႉၸင်ႇၶဝ်ဝႃႈ ပီႈၼွင်ႉၵူၼ်းမိူင်းတႆး ၵူၼ်းၶိူဝ်းတႆးႁဝ်း ႁဝ်းလူဝ်ႇမေႃႁူႉၸၵ်းဝႃႈ ႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်း ဢၼ်ဝႃႈၼၼ်ႉ မၼ်းမီးပဵၼ်ၶၵ်ႉတွၼ်ႈ ၶၵ်ႉတွၼ်ႈ လႄႈ ၶၵ်ႉတွၼ်ႈၼၼ်ႉၼေႃႈ။ ၶၵ်ႉတွၼ်ႈဝႃႈ ႁၵ်ႉၸုမ်း ႁၵ်ႉၸုမ်းၸႂ်ႈဢႃႈ။ ၵမ်းၼႆႉ ပေႃးဝႃႈမႃးဝႃႈ ၶၵ်ႉတွၼ်ႈတီႈဝႃႈ ႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်းၼႆႉ တေဢမ်ႇလႆႈဢဝ်ၸုမ်းပဵၼ်ယႂ်ႇ၊ တေဢမ်ႇလႆႈဢဝ်ၽႂ်ၵႂႃႇၽႂ်မႃးပဵၼ်ယႂ်ႇ၊ တေလႆႈဢဝ်ၸိူဝ်ႉၸၢတ်ႈပဵၼ်ယႂ်ႇ။ ၸိူဝ်ႉၸၢတ်ႈသမ်ႉပဵၼ်ၸိူင်ႉႁိုဝ်၊ ၸိူဝ်ႉၶိူဝ်းပဵၼ်ၸိူင်ႉႁိုဝ်၊ ၸိူဝ်ႉၶိူဝ်းပေႃးပဵၼ်တႆးႁဝ်းတင်းသဵင်ႈၼႆႉ ပဵၼ်ၸိူဝ်ႉၶိူဝ်းၵၼ်မူတ်းဢႃႈ၊ ၸိူဝ်ႉၶိူဝ်းလဵဝ်ၵၼ်မူတ်းဢႃႈ ၼႃႈ။ ဢၼ်ဝႃႈပုင်ႇတႅၼ်းမၼ်းၼႃႇ မိူၼ်ၼင်ႇပီႈၼွင်ႉယၢင်း လႄႈ ပီႈၼွင်ႉတႆးႁဝ်းၶႃႈ တင်းသၵႅင်းတႆးၶဝ် တိုၵ်းတင်းမၢၼ်ႈၼၼ်ႉလႄႈ ႁဝ်းႁၼ် ၵူၼ်းတၢင်ႇၶိူဝ်း ပႄႉၵိၼ်ပီႈၼွင်ႉတႆးႁဝ်းၶႃႈ တင်းသၵႅင်းတႆးၼႆႉ ႁဝ်းလူဝ်ႇလႆႈၸဵပ်းၸႂ်ၸွမ်း ၵွပ်ႈပိူဝ်ႈႁဝ်းပဵၼ်ၸိူဝ်ႉငိုၼ်းၶိူဝ်းတႆးဢၼ်လဵဝ်ၵၼ်။ တႄႉသမ်ႉမႃး ၶဝ်ၸိုဝ်ႈၶဝ်ဝႃႈ ႁွင်ႉဝႃႈတႆးလႅင်သေတႃႉၵေႃႈ မၼ်းလုၵ်ႉတီႈတႆးမႃးမူတ်း ၶဝ်ပဵၼ်တႆးဢၼ်လဵဝ်ၵၼ်။ ၼႆႉႁွင်ႉဝႃႈ ၼမ်ႉၸႂ်ႁၵ်ႉၸိူဝ်ႉၶိူဝ်း ၼႆႉႁွင်ႉဝႃႈ ၼမ်ႉၸႂ်ႁၵ်ႉၸိူဝ်ႉၶိူဝ်း ၼႃႈ။ ပေႃးၼမ်ႉၸႂ်ႁၵ်ႉၸုမ်းၼႆ ပိူၼ်ႈပႄႉၵိၼ်တႆးပွတ်းႁွင်ႇၵေႃႈ ႁဝ်းဢမ်ႇၸဵပ်းၸႂ်ၸွမ်း၊ ပိူၼ်ႈပႄႉၵိၼ်တႆးပွတ်းၸၢၼ်းၵေႃႈ ႁဝ်းဢမ်ႇၸဵပ်းၸႂ်ၸွမ်း ၵွပ်ႈပိူဝ်ႈႁဝ်းႁၵ်ႉၸုမ်းႁဝ်းဝႆႉ။ ၼႆႉႁွင်ႉၼမ်ႉၸႂ်ႁၵ်ႉၸုမ်း ၼမ်ႉၸႂ်ႁၵ်ႉၸိူဝ်ႉၶိူဝ်းၼႆႉ ဢၼ်ၼႆႉၶႃႈၼေႃႈ ဢၢႆႈလွႆၶေႃမႃးလၢတ်ႈဝႃႈ လူဝ်ႇႁဵတ်း ဢၼ်တီႈႁဝ်းလူဝ်ႇႁၵ်ႉၸိူဝ်ႉၸၢတ်ႈၸိူဝ်ႉၶိူဝ်း ဢၼ်ဝႃႈၼၼ်ႉၶႃႈၼေႃႈ။ ဢၼ်မုၵ်ႉၸုမ်းၼႂ်း SSPP ႁႅမ်ၵူၼ်းမိူင်းတၢႆ ဢဝ်ၵူၼ်းမိူင်းယၢင်ႈၾႆး ၵႂႃႇယိုဝ်းၵေႃႉၼၼ်ႉတၢႆ ၵႂႃႇယိုဝ်းၵေႃႉၼႆႉတၢႆ။ ၼႂ်းဝၼ်းမိူဝ်ႈၼႆႉ ၵဝ်လၢတ်ႈၶၢဝ်ႇဢၼ်ပဵၼ်ၵၢင်ယဝ်ႉ မိူၼ်ၸိူင်ႉၼင်ႇ မႃၸိူင်ႉၼင်ႇ ဢၢႆႈလွႆၶေႃၼႆႉၼႃႇ တေလၢတ်ႈၼႄ ၼႂ်းဝၼ်းမိူဝ်ႈၼႆႉ မႂ်းတေမႃးဢဝ်လွင်ႈတၢင်းဢၼ်ဝႃႈ ႁႂ်ႈပိူၼ်ႈဢီးလူ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ႁႂ်ႈပိူၼ်ႈလႆႈဢီးလူ ၵႂၢမ်းလၢတ်ႈဢၼ်မႂ်းလၢတ်ႈဢွၵ်ႇမႃးဝႃႈပဵၼ်ၵၢင်ၼႆႉ မၼ်းထိူင်းပႅတ်ႈဢီႈၼေႃႈၼႃႇ မၼ်းထိူင်းပႅတ်ႈဢီႈၼေႃႈ။ မႂ်းဢမ်ႇၶိုၼ်းဝူၼ်ႉတူၺ်း ဢၼ်ပိူၼ်ႈလၢတ်ႈယူႇၸိူဝ်းၼႆႉ ပိူၼ်ႈဢမ်ႇမီးၽႂ်သႄႉမႂ်းဢွၼ်တၢင်း မီးမႂ်းၵူၺ်းသႄႉပိူၼ်ႈဢွၼ်တၢင်း။ ၼႂ်းဝၼ်းမိူဝ်ႈၼႆႉ ၵူၼ်းလူင်မၢင်ၵေႃႉ ဢၼ်ယူႇၼႂ်းမုၵ်ႉၸုမ်း SSPP ၼၼ်ႉၼႆ ထွမ်ႇၵႂၢမ်းမႂ်းလႄႈ ၸင်ႇလႆႈငိူဝ်ႈမိူၼ်မႂ်း။ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈ ပိူၼ်ႈဢမ်ႇႁၵ်ႉၸိူဝ်ႉၸၢတ်ႈ ပိူၼ်ႈဢမ်ႇၸဵပ်းၸႂ်တႅၼ်း ပီႈၼွင်ႉၵူၼ်းမိူင်းပွတ်းႁွင်ႇ။ ၵၢင်ၸႂ်ဢၼ်ၸဵပ်းၵႅၼ်ႇလူင်ၼႆႉ မၼ်းမီးဝႆႉၵူႈၵေႃႉ။ ၵူၺ်းၵႃႈ ဢၼ်မႂ်းဝႃႈ ႁၵ်ႉမုၵ်ႉၸုမ်း ႁၵ်ႉၸိူဝ်ႉၸၢတ်ႈ မၼ်းပိူင်ႈၵၼ်ၸႂ်ႈယဝ်ႉဢႃႈ ၼႂ်းဝၼ်းမိူဝ်ႈၼႆႉ။ မိူၼ်ၸိူင်ႉၼႆ မုၵ်ႉၸုမ်းၶူဝ်းၶဵဝ်ၼႆႉ ၶဝ်ႁၵ်ႉၼႂ်းမုၵ်ႉၸုမ်းၶဝ်ၵူၺ်း၊ ၶဝ်ႁၵ်ႉၽူႈဢွၼ်ႁူဝ်ၶဝ်ၵူၺ်း။ ၽူႈဢွၼ်ႁူဝ်ၶဝ် ၸီႉသင်ႇသင်လူင်းမႃးၵေႃႈ ပႃႈတႂ်ႈမၼ်း တေလႆႈႁဵတ်းၸွမ်းၵႃႈၼၼ်ႉၵူၺ်း။ ဢမ်ႇၸႂ်ႈႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်း၊ ဢမ်ႇၸႂ်ႈႁၵ်ႉၸိူဝ်ႉၸၢတ်ႈ၊ ဢမ်ႇၸႂ်ႈႁၵ်ႉၸိူဝ်ႉၶိူဝ်း၊ ဢမ်ႇၸႂ်ႈႁၵ်ႉသႃႇသၼႃႇလႄႈ ဢွၼ်ပိူၼ်ႈႁဵတ်း ဢွၼ်ပိူၼ်ႈၶီႇၼဵၵ်းတဵၵ်းတဵင် ပေႉၵိၼ်တႆးၼႆႉ မႂ်းဝူၼ်ႉဝႃႈ ၽႂ်ႁၵ်ႉၸုမ်း၊ ၽႂ်ႁၵ်ႉတူဝ်ၸဝ်ႈၵဝ်ႇ၊ ၽႂ်ႁၵ်ႉၸိုဝ်ႈသဵင်တူဝ်ၸဝ်ႈၵဝ်ႇ။ ပေႃးဝႃႈၵူၼ်းမိူင်းဢွၵ်ႇမႃးလၢတ်ႈ မႂ်းၵူၺ်းဢမ်ႇၸႂ်ႈႁႃႉ လႄႇၸွပ်ႇထၢမ်ဝႃႈ ၵေႃႉၼၼ်ႉယူႇတီႈၼႆႈ ၵေႃႉၼၼ်ႉယူႇတီႈၼႆႈ ဝၢၼ်ႈၼၼ်ႉဢိူဝ်ႈ ဝၢၼ်ႈၼႆႉဢိူဝ်ႈၼႆ မႂ်းဢမ်ႇၸႂ်ႈႁႃႉ ဢၢႆႈလွႆၶေႃ။ ပေႃးမႃးလၢတ်ႈတႄႉတႄႉၼႆ ၵႂၢမ်းလၢတ်ႈမႂ်းၼၼ်ႉၼႃႇ ၽႃႇတိၼ်ၵဝ်ယင်းသုင်ၵႂႃႇ ၵွၵ်းႁူဝ်မႂ်းၵွၼ်ႇၼႃႇၼႃႇ။ ၽၢႆႇဢၼ်ၵဝ်ၼႆႉ ၵဝ်ဢမ်ႇပႆႇလႆႈၵႂႃႇတတ်းတေႃႇ ၽုင်ၽၢင်ႁၢင်ႈ ၵေႃႉၼၼ်ႉႁဵတ်းၸိူင်ႉၼႆၸိူင်ႉၼၼ် ၸိူင်ႉၼႆၸိူင်ႉၼႆ ၵဝ်ဢမ်ႇပေႃးမေႃႁဵတ်း။ ၵူၺ်းၵႃႈ ဢၵျၢင်ႉတၢင်းၵႅၵ်ႉလႄႈ ၼမ်ႉငိူဝ်ႈသူၼၼ်ႉ မၼ်းႁဵတ်းလႆႈၵူႈလွင်ႈဢႃႈ။ ဢမ်ႇပေႉတူဝ်ၵေႃႈ ၵႂႃႇတတ်းပုင် ထၢင်ႇဝႃႈ ပိူၼ်ႈတေၽိတ်းၸႂ် ထၢင်ႇဝႃႈ ပိူၼ်ႈတေဢၢမ်းဝႃႈ မေႃၵျႃႉၼႃၶႅၼ်ၼႃၼႆ မၼ်းၸႂ်ႈ။ ပိူၼ်ႈဢၢမ်းဝႃႈ တၢင်းၵႅၵ်ႉတၢင်းပႅတ်ႈလၢႆသူၼၼ်ႉ တိုၼ်းဢမ်ႇပႅတ်ႈလႆႈ တိုၼ်းဢမ်ႇဢဝ်ဢွၵ်ႇႁူဝ်သူလႆႈ ၵႃႈၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၼၼ်ႉ ၶႂ်ႈသႄႉၸုမ်းၶူဝ်းၶဵဝ်လူး။ ၼႂ်းဝၼ်းမိူဝ်ႈၼႆႉ လၢတ်ႈပဵၼ်ၵၢင်ၵေႃႈ သူတိုၵ်ႉဝႃႈ ဢၢႆႈၵႅၵ်ႉဢၢႆႈမႃ ၸုမ်း RCSS ၵၢင်ႁၢင်ႈမၢၵ်ႇၵၢင်မၢၵ်ႇ မိူၼ်ၸိူင်ႉၼင်ႇ တီႈၼမ်ႉလၼ်ႈၼၼ်ႉၼႆႉ သိုၵ်းၵူဝ်းၵၢင်ႉၶဝ် ဝႃႈယူႇႁူမ်ႈႁွမ်းၸွမ်းမႂ်းမႃး ၶဝ်တင်းၵႃႈႁိုဝ်။ ဢၼ်ၼၼ်ႉ RCSS သမ်ႉပႆႇႁွတ်ႈပႆႇထိုင်ၼႆႉ မႂ်းသမ်ႉမႃးၵၢဝ်ႇၼႄ RCSS ၸိူင်ႉၼၼ်ၸိူင်ႉၼႆ ယူႇတိၵ်းတိၵ်းၼႆႉ။ ၽႂ်ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈ၊ ၽႂ်ဢမ်ႇႁၵ်ႉလွင်ႈၸိူဝ်ႉ ၽႂ်ဢမ်ႇႁၵ်ႉလွင်ႈႁဵတ်းၵၢၼ်ၸိူဝ်ႉၸၢတ်ႈ ၼိုင်ႈမႂ်းလၢတ်ႈ ၼမ်ႉငိူဝ်ႈမႂ်းၶႅၼ်းပေႃႇဢွၵ်ႇမႃးတိၵ်းတိၵ်းၼႃႇ။ ၼိုင်ႈမႂ်းလၢတ်ႈ ၼိုင်ႈမႂ်းၶႅၼ်းပႃးမုၵ်ႉၸုမ်း SSPP ၶူဝ်းၶဵဝ်ၼၼ်ႉ ငိူဝ်ႈၵႂႃႇတိၵ်းတိၵ်းဝႆႉ။ ၵိုတ်းလႆႈၵိုတ်းဢႃႈ။ ပေႃးဝႃႈ SSPP တိုၵ်ႉလဵင်ႉၶဝ်ႈမႂ်းဝႆႉယူႇ ပေႃးၼႆတႄႉ တႃႇဝႃႈၵဝ်တေၼပ်ႉဝႃႈ SSPP ပဵၼ်ပီႈၼွင်ႉ ပဵၼ်ၸိူဝ်ႉၶိူဝ်းၼႆ တိုၼ်းမီး။ ပေႃးမႃးလၢတ်ႈၵေႃႈ ဢၢႆႈဢိုၼ်ႇဢိုဝ်ႈသဝ်းၼၢဝ်း ဢၢႆႈဢဵၼ်ယၢဝ်း မီးႁူဝ်ၼွၼ်းပၢႆတိၼ်ၼၼ်ႉၼေႃႈ။ လၢတ်ႈဝႃႈ လူဝ်ႇႁဵတ်းၸိူင်ႉဢၢႆႈလွႆၶေႃလေႃႈ လူဝ်ႇႁဵတ်းၸိူင်ႉတႆးဢွၼ်ႇၼၼ်ႉလေႃႈ လူင်းပိုၼ်ႉတီႈႁေ တႃႁၼ်တူဝ်ထူပ်းဢႃႈ တႃႁၼ်တူဝ်ထူပ်း မႂ်းဢမ်ႇဢဝ်သူပ်းမႂ်းလၢတ်ႈလႃႈ လွင်ႈတႄႉ မႂ်းတေမႃးဝႃႈ ဢဝ်လွင်ႈတႄႉလွင်ႈၼၼ်ႉလွင်ႈၼႆႉ ဝႃႈၸိူင်ႉႁိုဝ်ၸိူင်ႉၼၼ်။ ပိူၼ်ႈထၢမ်လွင်ႈတႄႉ မႂ်းၵေႃႈတွပ်ႇဢမ်ႇလႆႈ။ ႁမ်ႉဝႃႈပဵၼ်ၵူၼ်းၼႂ်းပိုၼ်ႉတီႈ ႁမ်ႉဝႃႈလူဝ်ႇလႆႈယူႇၼႂ်းပိုၼ်ႉတီႈႁေတွပ်ႇ။ ၵႂၢမ်းၵူၼ်းၵိၼ်ယႃႈၼႆႉ မၼ်းၵႅၵ်ႉတႄႉၼႃႇ လၢတ်ႈၵႂၢမ်းပဵၼ်ၵႂၢမ်းဢိတ်းတႄႉၶႃႈဝႃႈ ၼႃႇ။ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈ ၵူၼ်းမိူင်းတႆးၼၼ်ႉ ဢမ်ႇႁၼ်ထိုင်ဝႃႈ ၵၢင်ၸႂ်ၵူၼ်းမိူင်းၼၼ်ႉ ဢမ်ႇၸႂ်ႈဝႃႈ ဢမ်ႇဢီးလူ ဢမ်ႇၶႂ်ႈၸွႆႈတမ်းထႅမ်တပ်ႉသိုၵ်းလူး။ ၼႂ်းဝၼ်းမိူဝ်ႈၼႆႉ ၸွႆႈထႅမ် ၸွႆႈထႅမ် ၸွႆႈထႅမ်မႃး တေႃႇမႃးထိုင်ပၢၼ်လုၵ်ႈပၢၼ်လၢင်းၼႆႉၵေႃႈ တိုၵ်ႉပဵၼ်တႃႇတေၸွႆႈထႅမ်။ လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်ဢဝ်ၵႂႃႇသၢင်ႈၼီႈလႄႈ ၵႂႃႇသႂ်ႇၶွၼ်ႇပၼ်ဝႃႉ ၵႂႃႇဢဝ်လုၵ်ႈလၢၼ်တႆး ၵႂႃႇဢၢပ်ႈပၼ်သိုၵ်းဝႃႉၼၼ်ႉ ဢမ်ႇၸႂ်ႈတပ်ႉသိုၵ်းဝၢၼ်ႈႁႆးႁႃႉ။ ဢၼ်ၼႆႉႁႃႉ ဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ဢၼ်ၼႆႉႁႃႉ လၢတ်ႈဝႃႈႁၵ်ႉၸိူဝ်ႉၸၢတ်ႈ၊ မဵဝ်းၼႆႉႁႃႉ ပိူၼ်ႈႁွင်ႉဝႃႈႁၵ်ႉမုၵ်ႉၸုမ်း၊ ၵႂႃႇဢဝ်ၶွင်ပိူၼ်ႈမႃးမူၺ်ႉတႆး ၶိုၼ်းဢဝ်လုၵ်ႈလၢၼ်တႆး ၵႂႃႇသူင်ႇပၼ်ပိူၼ်ႈ ႁႂ်ႈၸိူဝ်ႉၶိူဝ်းတႆးႁၢႆ။ ပေႃးလွင်ႈၼႂ်းမုၵ်ႉၸုမ်းသူၼႆႉ ဢမ်ႇမီးသင်လီ တွၼ်ႈတႃႇၵူၼ်းမိူင်းတႆး။ ၼႂ်းဝၼ်းမိူဝ်ႈၼႆႉ ဢၼ်သူတိုၵ်း တႃႇတေႁတ်းတၢႆ တၢႆလူၺ်ႈၼမ်ႉငိူဝ်ႈ ဢမ်ႇၸႂ်ႈတၢႆလွင်ႈႁၵ်ႉၸိူဝ်ႉၸၢတ်ႈ။ သင်ဝႃႈပၢင်တိုၵ်း MNDAA လႄႈတင်း SSPP ၼႆႉ ယဵၼ်ၵႂႃႇ ႁဵတ်းၸိူင်ႉၼႆ SSPP ၼႆႉ တိုၵ်ႉထူဝ်းလူင်းသိုၵ်းမႃးပွတ်းၸၢၼ်းၼႆ ၽၢၵ်ႇထိုင် RCSS ၶႃႈ။ ၽႂ်ယဵပ်ႇလူင်းမႃးၼႃႈတီႈပွတ်းၸၢၼ်းၼႆႉ ၵွႆပႅတ်ႈတိၵ်းတိၵ်းၶႃႈ၊ ယႃႇပေဝႆႉဢဝ်လႃႈ ၼႃႈ၊ ၵွႆပႅတ်ႈတိၵ်းတိၵ်းလႃႈ။ ပေႃးသူၸဝ်ႈဢမ်ႇႁဵတ်းၸိူင်ႉၼၼ် ပေႃးၼႆၸိုင် မိူင်းတႆးပွတ်းႁွင်ႇၼႆႉ တိုၼ်းပဵၼ်မိူင်းၶႄႇၵႂႃႇထႅင်ႈပွတ်းၼိုင်ႈ။ ပိူၼ်ႈမိူင်းၶႄႇၵႂႃႇထႅင်ႈပွတ်းၼိုင်ႈ ၸိူင်ႉႁိုဝ်လႃႇ၊ မိူၼ်ၸိူင်ႉၼင်ႇ ဢၼ်မၢၼ်ႈလႄႈၶႄႇ ၶႂ်ႈလႆႈၼၼ်ႉၼႆႉ ၶဝ်ဢၢၼ်းမိပ်ႇႁႂ်ႈဝႃႉၼႆႉ ၶဝ်ဢၢၼ်းမိပ်ႇႁႂ်ႈလုမ်းၵမ်ႇၽႃႇၼႆႉ ၺွပ်းၸွၵ်းဝူၺ်ႇသဵဝ်ႇၵၢင်းႁႂ်ႈ။ ဝူၺ်ႇသဵဝ်ႇၵၢင်းၼႆႉ မၼ်းပဵၼ်သင်လႄႈ ၶဝ်တေႁႂ်ႈလုမ်းၵမ်ႇၽႃႇၺွပ်းၸွၵ်းမၼ်း ပဵၼ်ႁေႃၶမ်း ပဵၼ်ႁေႃၶမ်းယႃႈၽိၼ်ႇ ပဵၼ်ႁေႃၶမ်းယႃႈမႃႉ ယႃႈဢီး ယႃႈၶေႇတႃႇမိၼ်း ၵူႈသၢမ်သႅၼ်ပိူင် ပဵၼ်ဢၼ်တပ်ႉထီႉသၢမ် ၶွင်လုမ်းၵမ်ႇၽႃႇၼႆႉၼႆႉ။ ၼႂ်းၵမ်ႇၽႃႇၼႆႉ ဝႃႉ UWSA ပဵၼ်ၵူၼ်းႁဵတ်းယႃႈဢွၵ်ႇ ဢၼ်ထီႉသၢမ် ၶွင်လုမ်းၵမ်ႇၽႃႇၼႆႉၶႃႈ ၼႃႈ။ ဢၼ်ၼႆႉလႄႈ တႃႇဝႃႈမၼ်းတေတႅၵ်ႇတႅၵ်ႇလႅင်းလႅင်းၼၼ်ႉ ဢၼ်ၶဝ်ႈၵႂႃႇယိုဝ်းတၢင်းမိူင်းလၢဝ်းၵေႃႈ ပဵၼ်ၸုမ်းၵႃႉယႃႈ၊ ဢၼ်သူင်ႇၶဝ်ႈမႃးတၢင်းမိူင်းထႆးၵေႃႈ ပဵၼ်ၸုမ်းၵႃႉယႃႈ။ ယႃႈၸိူဝ်းၼႆႉ မၼ်းလုၵ်ႉတီႈလႂ်မႃးလႃႇ။ ဢၼ်ပဵၼ်ၶၢဝ်ႇၽၢႆႇၵွင်ၼွၵ်ႈမိူင်းပိူၼ်ႈ ဢၼ်ပဵၼ်ၶၢဝ်ႇၽၢႆႇၵွင်ၼွၵ်ႈမိူင်းပိူၼ်ႈၼၼ်ႉ ပိူၼ်ႈႁူႉႁၼ်မူတ်းယဝ်ႉ။ တီႈႁူင်းတူမ်ႈယႃႈ တီႈႁဵတ်းယႃႈ ၽႂ်ပဵၼ်ၵေႃႉႁဵတ်း ၼႃႈတီႈၽႂ်ၵုမ်းၵမ် ႁူင်းယႃႈမီးတီႈလႂ် ပိူၼ်ႈႁူႉမူတ်းယဝ်ႉ။ ၵူၺ်းၵႃႈ တႃႇတေၸတ်းၵၢၼ်ဝႃႉၼႆႉ မၼ်းဢမ်ႇၸႂ်ႈလွင်ႈယၢပ်ႇသင်။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ သင်ဝႃႈတတ်းတူဝ်ၼိုင်ႈၼႆၵေႃႈ ႁႂ်ႈမၼ်းတတ်းလႆႈ မိူၼ်ၸိူင်ႉဝႃႈ ထွၼ်ႁၢၵ်ႈမၼ်းၵေႃႈ ႁႂ်ႈဝႂ်မၼ်းႁဵဝ်ႇ ပိူၼ်ႈဢၢၼ်းႁဵတ်းၸိူင်ႉၼၼ် ၼႃႈ၊ ပိူၼ်ႈဢၢၼ်းႁဵတ်းၸိူင်ႉၼၼ်။ ႁၼ်ယူႇ ၶုၼ်သႃႇပဵၼ်တွၼ်ႈသွၼ်။ ၼႂ်းဝၼ်းမိူဝ်ႈၼႆႉ ယႃႇလၢတ်ႈဝႃႈ ဝႃႉၶႅၼ်ႇ ဝႃႉၵျႃႉၼႆ ယႃႇပေလၢတ်ႈၶႃႈ ၼႃႈ၊ ယႃႇပေလၢတ်ႈဝႃႈ ဝႃႉၵျႃႉ ဝႃႉၶႅၼ်ႇ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 14 5 လိူၼ် ပီ 2025 ယၢမ်းၵၢင်ၼႂ်လႃႈ သိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်းတင်းၼမ်သေ ၵႂႃႇႁေႃႈလိုပ်ႈသိုၵ်းတႆး SSPP ထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈ သွင်ၵေး ဝၢၼ်ႈၸၢင်ႉ လႄႈ ၸိူဝ်းႁိမ်းႁွမ်းသီႇပေႃႉၼၼ်ႉထႅင်ႈ လၢႆလၢႆတီႈ ဢဝ်ၾႆးၸုတ်ႇၽဝ်ပႅတ်ႈ တပ်ႉပၢင်သဝ်း SSPP လၢႆဢွင်ႈတီႈ။ ပဵၼ်ၸိူင်ႉႁိုဝ်ၶႃႈ။ ပိူၼ်ႈတႄႉပိူၼ်ႈၵျႃႉ ၵူၺ်းၵႃႈ ဢၼ်သူဝႃႈၵွင်ႈမႂ်ႇ ၵွင်ႈမႂ်ႇၼၼ်ႉ ဢၵျွင်းဝႃႈ ၵွင်ႈမႂ်ႇၼၼ်ႉ မၼ်းပဵၼ်ၵွင်ႈပွမ်ဝႆႉ မၼ်းဢမ်ႇၸႂ်ႈၵွင်ႈတႄႉ။ တႃႇတေဢဝ်ဢွင်ႇပေႉၽူႈၶဵၼ်ၼၼ်ႉ မၼ်းဢမ်ႇမီးလႄႈ ၸၢင်ႈႁဵတ်းႁိုဝ်ၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ လီၶႂ်ႈၶူဝ်ဝႆႉၵေႃႈ မၢင်ၵမ်းၵေႃႈ SSPP ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးဢဝ်တီႈငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 10 ၼႆႉၶႃႈၼေႃႈ။ ၼႂ်းဝၼ်းထီႉ 10 5 လိူၼ် ပီ 2025 ၼေႃႇႁၢၼ်ၼႆႉၶႃႈၼေႃႈ။ ၼေႃႇႁၢၼ် မိူဝ်ႈၼႂ်းဝၼ်းထီႉ 10 တီႈယၢမ်းၵၢင်ၼႂ်လႃႈ တေႃႇထိုင်ယၢမ်းဝၢႆးဝၼ်းၼၼ်ႉ သိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်းၼပ်ႉႁူဝ်ပၢၵ်ႇသေ ၵႂႃႇဝႅတ်ႉတဵၵ်းပိပ်ႇ ႁႂ်ႈတႆး SSPP ထွႆထွၼ်ဢွၵ်ႇၼႂ်းထုင်ႉသွင်ၵေး ဝၢၼ်ႈၸၢင်ႉ လႄႈ ၸိူဝ်းႁိမ်းႁွမ်းပိုၼ်ႉတီႈၼၼ်ႉ ထႅင်ႈလၢႆလၢႆတီႈ ထႅင်ႈလၢႆလၢႆဢွင်ႈတီႈသေ ၸုတ်ႇၽဝ်ပႅတ်ႈ တပ်ႉပၢင်သဝ်း SSPP ၼႆ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄတီႈငဝ်းလႅင်းႁုၼ်ႈမႂ်ႇဝႃႈ ၸႂ်ႈၶႃႈဢေႃႈ မိူဝ်ႈၼႆႉ တေမွၵ်ႈယၢမ်းၼႂ်လႃႈ 11 မူင်းၼၼ်ႉမႃး လႆႈႁၼ်သိုၵ်းၵူဝ်းၵၢင်ႉ ဢဝ်ႁႅင်းသိုၵ်းတင်းၼမ် လႅပ်ႈတေမီးၼပ်ႉႁူဝ်ပၢၵ်ႇမၼ်း ၶဝ်ႈၵႂႃႇတၢင်းပိုၼ်ႉတီႈသွင်ၵေးပုၼ်ႉဢေႃႈ ပုၼ်ႉဢေႃႈ။ ယူႇဢမ်ႇႁိုင်သင် တႆးၵေႃႉၶႃႈ ၵေႃႉဢၼ်ပွင်ႇၶၢဝ်ႇၼႄၶႃႈမႃးဝႃႈ သိုၵ်းၵူဝ်းၵၢင်ႉ ဝႅတ်ႉလွမ်ႉသိုၵ်းတႆး SSPP ၶူဝ်းၶဵဝ်ႁေ ၸႂ်ႉႁႂ်ႈႁဝ်းထွႆပၼ်ၶဝ် တီႈၼႂ်းထုင်ႉသွင်ၵေး လႄႈ ဝၢၼ်ႈၸၢင်ႉ ယဝ်ႉၵေႃႈ တပ်ႉႁဝ်းၶႃႈ ၸိူဝ်းႁိမ်းႁွမ်းၼၼ်ႉၵေႃႈ ႁႂ်ႈထွႆၶၢႆႉဢွၵ်ႇပၼ်ႁႂ်ႈမူတ်း ပၼ်ထိုင်ၶၢဝ်းယၢမ်းဝၢႆးဝၼ်းၵူၺ်း ႁဝ်းၶႃႈလႆႈထွႆဢွၵ်ႇယဝ်ႉၼႆဢေႃႈ လၢတ်ႈၼႄၼင်ႇၼႆ။ ပဵၼ်ၸိူင်ႉႁိုဝ်ဢေႃႈ။ ၸၼ်ႉပႃႈတႂ်ႈတႄႉ လၢတ်ႈၵႂၢမ်းသိုဝ်ႈယူႇၼႃႇ၊ ၵူၺ်းၵႃႈ ၸၼ်ႉပႃႈၼိူဝ်တႄႉ တိုၵ်ႉလၢတ်ႈဝႃႈ ဢမ်ႇၸႂ်ႈ ဢမ်ႇပဵၼ် ဢမ်ႇမီးယူႇၼၼ်ႉၼေႃႈ။ ၶႃႈၵေႃႈ ဢမ်ႇၸၢင်ႈဝႃႈႁိုဝ်တႄႉ ႁႄႉ ၽူႈဢွၼ်ႁူဝ် ၽၢႆႇၶူဝ်းၶဵဝ်ၼႆႉ ဢၼ်ဝႃႈ SSA ဢၼ်ဝႃႈၼၼ်ႉ မၼ်းထုၵ်ႇလဵဝ်ၵႂႃႇၸႂ်ႉၼႂ်းၸုမ်းၵူၼ်းငိူဝ်ႈၶႃႈၼေႃႈ။ ၼွၵ်ႈသေတင်းသွင်ၵေးယဝ်ႉ တပ်ႉပၢင်သဝ်း SSPP တၢင်းဢိူင်ႇၼႃးမၢၵ်ႇၶေႃလႄႈ ထႅင်ႈလၢႆဢွင်ႈတီႈၵေႃႈ ၺႃးသိုၵ်းၵူဝ်းၵၢင်ႉ ၵႂႃႇႁေႃႈလိုပ်ႈပႅတ်ႈသေ ဢဝ်ၾႆးၸုတ်ႇၽဝ်ပႅတ်ႈတပ်ႉၶဝ်မူတ်း။ ၵူၼ်းမိူင်းပိုၼ်ႉတီႈ သိုပ်ႇလၢတ်ႈၼႄထႅင်ႈၼင်ႇၼႆ။ ၵူၼ်းပိုၼ်ႉတီႈ သိုပ်ႇလၢတ်ႈၼႄထႅင်ႈ ၼႄတီႈငဝ်းလႅင်းႁုၼ်ႈမႂ်ႇထႅင်ႈဝႃႈ ယဝ်ႉၵေႃႈ ၼႂ်းယၢမ်းဝၢႆးဝၼ်း 1 မူင်းပၢႆၼၼ်ႉ လႆႈႁၼ်ၵႂၼ်းၾႆးဢွၵ်ႇၸွမ်း ၼႂ်းပိုၼ်ႉတီႈႁိမ်းဝၢၼ်ႈသွင်ၵေး ဢၼ်တပ်ႉသိုၵ်း SSPP ပၵ်းသဝ်းဝႆႉၼၼ်ႉသေ လႆႈႁူႉဝႃႈ တပ်ႉပၢင်သဝ်း SSPP တင်းၸႄႈၶၢၼ် လုၵ်ႉဢိုၼ်ႇ ဝၢၼ်ႈၶူး ၼႃးမၢၵ်ႇၶေႃ ၸိူဝ်းၼႆႉၵေႃႈ ၺႃးသိုၵ်းၵူဝ်းၵၢင်ႉ ၺႃး ယႃႇၼွမ်းၶႃႈၼေႃႈ။ ၸိူဝ်းၼႆႉၵေႃႈ ၺႃးသိုၵ်းၵူဝ်းၵၢင်ႉၶဝ် ၶဝ်ႈၵႂႃႇႁေႃႈလိုပ်ႈထွႆဢွၵ်ႇမူတ်းယဝ်ႉ၊ ဢဝ်ၾႆးၸုတ်ႇၽဝ်ပႅတ်ႈမူတ်းယဝ်ႉၶႃႈ။ ၸုမ်းၶွမ်ႇမၢၼ်ႇတူဝ်ႇ တပ်ႉၶိုၵ်ႉတွၼ်း SSPP ၵေႃႈ ႁွပ်ႇၵွင်ႈၶဝ်ႁေ လႅၼ်ႈပၢႆႈၵၼ်မူတ်းယဝ်ႉဢေႃႈ လၢတ်ႈၼႄၼင်ႇၼႆ။ ၼူၺ်ႇၶွမ်ႇမၢၼ်ႇတူဝ်ႇ ၼူၺ်ႇမႅၼ်ႈပိုၼ်ႁိုဝ် ၼူၺ်ႇႁွပ်ႇပိုၼ်လႅၼ်ႈပၢႆႈၼႆၶႃႈၼေႃႈ။ ၵွင်ႈၶဝ်ၼၼ်ႉ မၼ်းမီးဝႆႉယိုဝ်းလေႃႇ ၽူႈၶဵၼ်မၼ်းႁတ်းယိုဝ်းပိူၼ်ႈၼေႃႈ။ လိူဝ်သေယိုဝ်းၵူၼ်းမိူင်း လႄႈ ယိုဝ်းၸုမ်း RCSS မၼ်းႁတ်းယိုဝ်းၽႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၼႆႉ ပေႃးတေလႅတ်းၵေႃႈ မၼ်းလႅတ်းတင်းႁိုင်ၵေႃႈၶႃႈၼႃႇ၊ ပေႃးတေငိူဝ်ႈၵေႃႈ မၼ်းၵေႃႈတေၶတ်းၸႂ်ငိူဝ်ႈၵႂႃႇ ႁဵတ်းၼၼ်တိၵ်းတိၵ်းၶႃႈ။ ဢမ်ႇၸႂ်ႈဝႃႈလႆႈလႃႇၶႃႈၼႆႉၼႃႇ၊ ၵေႃႈလၢတ်ႈလွင်ႈတႄႉၶႃႈ။ ယူႇတီႈၽူႈသိုဝ်ႇၶၢဝ်ႇ လႆႈၸွမ်းၼႂ်းၶၢဝ်ႇတူင်ႇဝူင်းသိုၵ်းတႄႉ လၢတ်ႈၼႄဝႃႈ ဝၢႆးသေသိုၵ်းၵူဝ်းၵၢင်ႉ MND ဢဝ်ႁႅင်းၵႂႃႇ ႁေႃႈလိုပ်ႈ SSPP ႁႂ်ႈၶၢႆႉပၼ် တီႈသွင်ၵေး ဝၢၼ်ႈၸၢင်ႉ လႄႈ ၸိူဝ်းႁိမ်းႁွမ်းၼၼ်ႉ ထႅင်ႈလၢႆတီႈယဝ်ႉ သိုၵ်းတင်းသွင် လႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ ႁၢဝ်ႈႁႅင်းသေ ၽၢႆႇ SSPP ၵေႃႈ လႆႈထႅမ်ႁႅင်း ငႃးဝႆႉယဝ်ႉဝႃႈ တေယိုဝ်းႁႃႉ တေထွႆၼႆၼၼ်ႉ ပႂ်ႉထွမ်ႇၶေႃႈသင်ႇပၢႆၼိူဝ်ၵူၺ်းယဝ်ႉ ဝႃႈၼႆ။ ထွႆၶႃႈ ထွႆ။ ၵဵဝ်ႇလူၺ်ႈလွင်ႈၼႆႉ ဢမ်ႇပႆႇႁၼ် SSPP ပိုၼ်ၶၢဝ်ႇဢွၵ်ႇမႃးလၢတ်ႈသင်။ ဢမ်ႇၼၼ်ၵေႃႈ ၵူဝ်တိူဝ်ႉ လွင်ႈၽွမ်ႉႁူမ်ႈ ဢၼ်ပဵၼ်ၸုမ်းဢူၺ်းလီ မႁႃႇမဵၵ်ႉၵၼ်ႁိုဝ် ၼႆၼၼ်ႉ ပဵၼ်ဢၼ်လီလီငၢမ်းငၢမ်းဝႆႉယူႇ။ မိူဝ်ႈပူၼ်ႉမႃး ဢမ်ႇပႆႇႁိုင်သင်ၼႆႉၵေႃႈ သိုၵ်းဝႃႉ UWSA ႁွင်ႉဢဝ် ၵေႃႇမတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP လႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ႈၵႂႃႇႁူပ်ႉထူပ်း ဢုပ်ႇဢူဝ်း ၵႄႈၶႆပၼ်ႁႃၵၼ် တီႈဝဵင်းပၢင်သၢင်း ၼႃႈလိၼ်ၽွင်းငမ်းဝႃႉတူဝ်ၵဝ်ႇ UWSA ၼၼ်ႉသေ တင်းသွင်ၽၢႆႇ လႆႈဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈတႃႇတေလူတ်းယွမ်း လွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်သေဢမ်ႇၵႃး ယွၼ်ႉၽၢႆႇတပ်ႉသိုၵ်းၵူဝ်းၵၢင်ႉၼၼ်ႉ သမ်ႉတုၵ်းယွၼ်းဢဝ် ၼႃႈလိၼ်ပွတ်းတွၼ်ႈ ဢၼ်သိုၵ်းတႆး SSPP ယူႇသဝ်းတူင်ႉၼိုင်ဝႆႉၼၼ်ႉ ထႅင်ႈသေ ၵူဝ်းၵၢင်ႉလၢတ်ႈဝႃႈ သင်ႁဝ်းထွႆဢွၵ်ႇပၼ် တင်းသီႇပေႃႉ တေဢဝ်လႃႈသဵဝ်ႈထိုင်မူႇၸေႊၼၼ်ႉ ၽၢႆႇ SSPP တေလႆႈထွၼ်သိုၵ်းဢွၵ်ႇပၼ် တင်းမူတ်းၼႆသေ ႁဵတ်းႁႂ်ႈ ပၢင်ႁူပ်ႉထူပ်းဢုပ်ႇဢူဝ်း တင်းသွင်ၽၢႆႇ ဢမ်ႇပဵၼ်ၵၢၼ် ဢမ်ႇတူၵ်းလူင်းသင်ၵၼ်လႆႈ ၼႆလႄႈ ၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ။ တႄႇဝႃႈ ၵူၺ်းၵႃႈဝႃႈ ပေႃးႁဝ်းၶႃႈမႃးတူၺ်း ၸွမ်းငဝ်းလၢႆး ဢၼ်ပဵၼ်တႄႉမီးတႄႉယူႇၼၼ်ႉၼႆႉ ပုၼ်ႈတႃႇဝႃႈ ၼႃႈတႃပုင်ႇၽၢင်ႁၢင်ႈသိုၵ်းၼၼ်ႉ ဢမ်ႇၸႂ်ႈလုၵ်ႈလၢၼ်တႆး ၵူၺ်းၵႃႈ ၼႃႈၵမ်ႇဢိုဝ်ႇႁိုဝ်ႉဢႃႇႁႃႉ လုၵ်ႈဢွၼ်ႇတႆးၼႆႉ ၵႂႃႇၵိၼ်ၶဝ်ႈပိူၼ်ႈႁေ ၼႃႈမၼ်းလမ်ၶႃႈႁႃႉၼႆ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ဝႆႉပၼ် ၼႂ်းမုၵ်ႉၸုမ်းၶူဝ်းၶဵဝ် ဝၼ်းတၢင်းၼႃႈ တေမႃးသိုပ်ႇသပ်းလႅင်းၼႄၵႂႃႇထႅင်ႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။